မႂ်ႇသုင်တင်းသဵင်ႈၶႃႈ ပီႈပီႈၼွင်ႉၼွင်ႉႁဝ်းၶဝ် ရၢႆႉၾွင်ႇတေးသျိၼ်း ငဝ်ႈၶၢမ်ႇပိုၼ်ႉၽွင်းၵူၼ်းၼႆႉ ၸဝ်ႈတေမႃးသူၼ်ၸႂ်ပၼ် ပီႈပီႈၼွင်ႉၼွင်ႉ ၸဵမ်ၸဝ်ႈပီႈၸဝ်ႈၼွင်ႉ ပေႃႈသထႃး မႄႈတၵ်ႉတၵ်ႉႁဝ်းၶဝ်ၼႆႉ ဢၼ်ၶေႃႈၵႂၢမ်း ဢၼ်ၸဝ်ႈတေလၢတ်ႈဝၼ်းမိူဝ်ႈၼႆႉၵေႃႈ ဢွၵ်ႇမႃးတီႈၶေႃႈၵႂၢမ်းပႃႇလိၼႆႉၶႃႈၼေႃႈ။ ၸဝ်ႈၵေႃႈတေမွၵ်ႇလၢတ်ႈၼႄပၼ်ဢီးဝတ်းၶႃႈ။ ပညာ သမ္မာ အပါ နတ္ထိ၊ ပညာနှင့်တူသော အလင်းရောင်သည် မရှိ။ သၢႆႁိူဝ်ႈလႅင်း ဢၼ်မိူၼ်ပိင်ႇၺႃႇ တၢင်းႁူႉတၢင်းႁၼ်ၼမ်ၼမ် ဢမ်ႇမီးၼႆၶႃႈၼေႃႈ။ ၸဝ်ႈၵေႃႈ တေဢဝ်ၶေႃႈၵႂၢမ်းဢၼ်ၼႆႉသေ တေၶိုၼ်းသပ်းလႅင်းၵႂႃႇၼႄ ပီႈပီႈၼွင်ႉၼွင်ႉ ၸဵမ်ၸဝ်ႈပီႈၸဝ်ႈၼွင်ႉ ပေႃႈသထႃး မႄႈတၵ်ႉၵႃႇၶဝ် ဢီးဢီးဢွတ်းဢွတ်းၶႃႈၼႃႇ။ သၢႆႁိူဝ်ႈလႅင်းၼႆႉ မၼ်းမီးတင်းၼမ်တင်းၼမ်ၶႃႈၼေႃႈ။ ဢၼ်ပဵၼ်လႅတ်ႇသၢႆႁိူဝ်ႈလႅင်းႁႃႉ၊ ဢမ်ႇၼၼ်ၵေႃႈ ဢၼ်ပဵၼ်ၾႆးသၢႆႁိူဝ်ႈလႅင်းႁႃႉ၊ ဢၼ်ပဵၼ်မီးၶျွင်းႁႃႉ၊ ဢၼ်ပိူၼ်ႈၵႆႉဝႃႈ ၵၢင်ၶမ်ႈမႃး ဢဝ်ၾႆးထၢတ်ႈပိူင်သၢႆႁိူဝ်ႈလႅင်းႁႃႉၼႆ။ ၵူၺ်းၵႃႈ သၢႆႁိူဝ်ႈလႅင်းၼႆႉ မၼ်းမီးၼမ်ၼႅၼ်ႈၼႃႇ။ သၢႆႁိူဝ်ႈလႅင်း ၸၵ်းၵႃႉသၢႆႁိူဝ်ႈလႅင်းၼႆႉၼႃႇ ဢၼ်မိူၼ်ပိင်ႇၺႃႇ တၢင်းႁူႉတၢင်းႁၼ်ၼမ်ၼႆႉ ဢမ်ႇမီးၼႆ။ ၵွပ်ႈၼၼ်လႄႈ ပိင်ႇၺႃႇ တၢင်းႁူႉတၢင်းႁၼ်ၼမ်ၼႆႉ မၼ်းၶိုၼ်ႈယႂ်ႇတႄႉယဝ်ႉ မၼ်းႁႅင်းယႂ်ႇတႄႉယဝ်ႉၼႆ ႁဝ်းတေလႆႈႁူႉဝႆႉၸိူင်ႉၼၼ်။ ၵွပ်ႈၼၼ် ဝီႇတီႇဢူဝ်ႇႁူဝ်ၼႃႈၼႆႉ ၸဝ်ႈတေၶႂ်ႈယွၼ်းသွၼ်ပၼ် တွၼ်ႈသွၼ် ပီႈပီႈၼွင်ႉၼွင်ႉႁဝ်းၶဝ်ဝႃႈ ပိင်ႇၺႃႇၼႆႉ ႁဝ်းထုၵ်ႇလီႁႃတႄႉတႄႉယဝ်ႉၶႃႈ။ ဢမ်ႇဝႃႈလဵၵ်ႉ ဢမ်ႇဝႃႈယႂ်ႇ ဢမ်ႇဝႃႈထဝ်ႈၶႃႈၼႃႇ။ ပိင်ႇၺႃႇၼႆႉ ႁဝ်းလူဝ်ႇႁူႉၼမ်ၼမ်။ ၵူၺ်းၵႃႈ တီႈၵႃႈၼႆႉ တေယွၼ်းလၢတ်ႈၼႄဝႃႈ ပိင်ႇၺႃႇၼႆႉ ႁဝ်းလူဝ်ႇလႆႈၶတ်းၸႂ်ၶႃႈ၊ ယႃႇပေတူၵ်းသုမ်းပိူၼ်ႈၶႃႈ။ ပေႃးႁူႉၼမ်ၶႃႈၵေႃႈ ၵျႃႉၶႃႈၼၼ်ႉၶႃႈၼႃႇ။ ပေႃးႁဝ်းဢမ်ႇႁူႉပိင်ႇၺႃႇၼႆ လႆႈၶၢမ်ႇၶီႈၶႃႈပိူၼ်ႈ၊ လႆႈႁဵတ်းပႃးတႂ်ႈပိူၼ်ႈ၊ ပိူၼ်ႈၸႂ်ႉသင်ၵေႃႈ လႆႈႁဵတ်းတိၵ်းတိၵ်း။ ပိူၼ်ႈလၢတ်ႈသင်မႃးၵေႃႈ ပေႃးႁဝ်းဢမ်ႇႁူႉလွင်ႈပိင်ႇၺႃႇ ပေႃးႁဝ်းဢမ်ႇႁူႉဢၼ်ၼၼ်ႉဢၼ်ၼႆႉၵေႃႈ မၼ်းမိူၼ်ၵူၼ်းတႃမွတ်ႇၵူၺ်း၊ လႆႈၶၢမ်ႇၶီႈၶႃႈပိူၼ်ႈတိၵ်းတိၵ်း။ ၵွပ်ႈၼၼ်လႄႈ ပိင်ႇၺႃႇ တၢင်းႁူႉတၢင်းႁၼ်ၼမ်ၼႆႉ ႁဝ်းထုၵ်ႇလႆႈသွၼ်တိၵ်းတိၵ်းယဝ်ႉၶႃႈၼႃႇ။ ၸူဝ်ႈၶၢဝ်းယၢမ်းႁဝ်းမီး ၶၢဝ်းယၢမ်းၼႆႉ ၸူဝ်ႈႁဝ်းမီးၶၢဝ်းယၢမ်းၼႆႉၼႆၵေႃႈ ပိင်ႇၺႃႇ တၢင်းႁူႉတၢင်းႁၼ်ၼမ်ၼႆႉၵေႃႈ ႁဝ်းလူဝ်ႇလႆႈၶတ်းၸႂ်ႁႃတိၵ်းတိၵ်းၶႃႈၼႃႇ။ ႁႃပိင်ႇၺႃႇၼႆႉ ယႃႇပေၶၢၼ်ႉၶႃႈၼႃႇၼႆ။ ဢေႃႈ မႂ်ႇသုင်တင်းသဵင်ႈၶႃႈ၊ ၸင်ႇၶိုၼ်းထူပ်းၵၼ်ၶႃႈ။ သင်ဝႃႈ ဝီႇတီႇဢူဝ်ႇႁူဝ်ၼႃႈၼႆႉ မီးတီႈၽိတ်းတီႈပိူင်ႈၵႂႃႇၼႆၵေႃႈၼႆ ၶိုၼ်းၸွႆႈထႅမ် ၶႂ်ႈလၢတ်ႈမွၵ်ႇပၼ် ၶေႃႈၵႂၢမ်းမႃးၵေႃႈ တီႈၶွမ်းမႅၼ်ႉမႃးၵေႃႈ လႆႈယူႇၶႃႈၼႃႇ။ ၸင်ႇၶိုၼ်းထူပ်းၵၼ် ဝီႇတီႇဢူဝ်ႇႁူဝ်ၼႃႈမႂ်ႇ။ သီးယူႇၶႃႈ၊ ၸင်ႇၶိုၼ်းထူပ်းၵၼ်ၶႃႈ။